တူင်ႉတၵ်ႉပီႈၼွင်ႉၶဝ်ၶႃႈ ၶႃႈ In Love Tai Channel တေဢဝ်ႁိတ်ႈႁွႆး ၼႃႈၵၢၼ်သိုပ်ႇႁၵ်ႉသႃ ပုတ်ႉထၽြႃးပဵၼ်ၸဝ်ႈၼႆႉၶႃႈၼေႃႈ။ ဢမ်ႇဝႃႈမိူင်းတႆးႁဝ်းၵေႃႈလီၼႃႇ ပေႃးပူတ်ႇၸၢင်ႉတေၶီႇမႃႉ မိူင်းၸိုင်ႈထႆးပွၵ်ႈၼႆႉၼႆႉၶႃႈ ပဵၼ်ႁိတ်ႈႁွႆး ဢၼ်ယိင်ႈယႂ်ႇ ဢမ်ႇမီးၽႂ်လႆႈမိူၼ်လႆႈၼိုင်ႈလဵဝ်ၼႆႉၶႃႈၼႃႇ။ ႁႄႇၸၢင်ႉ ဢမ်ႇၼၼ် ႁွင်ႉဝႃႈပူတ်ႇၸၢင်ႉၼႃႇ ၼႂ်းမိူင်းၸိုင်ႈထႆး ဝၢၼ်ႈႁၢတ်ႇသဵဝ်ႈ သုၶူဝ်ထႆး ပဵၼ်ၸွမ်းလူၺ်ႈၼႃႇ ပိုၼ်းၽြႃးဝဵတ်ႈသၼ်တွၼ်း ၶီႇၸၢင်ႉၶဝ်ႈမိူင်း ဢမ်ႇၼၼ် ႁွင်ႉဝႃႈ မိူဝ်ႈတေဢွၵ်ႇပူတ်ႇပဵၼ်ၸၢင်ႉၼၼ်ႉၼႆႉ လႆႈလူႇၸၢင်ႉဝႃႈၼၼ်ၶႃႈၼႃႇ။ မိူဝ်ႈတေဢွၵ်ႇပူတ်ႇၼၼ်ႉၼႆႉၶႃႈၼႃႇ မိူင်းၸိုင်ႈတႆးႁဝ်းၵေႃႈမီးၶႃႈ ဢဝ်မႃႉမႃးၶီႇ ဢဝ်မႃႉမႃးႁႄႇၼႆႉၶႃႈၼႃႇ ဢဝ်ၸၢင်ႉၶီႇၼိူဝ်မႃႉ ၼႃႇ တီႈတႄႉမၼ်းပဵၼ်ၽိင်ႈထုင်းထႆးၽူၼ်း ဝၢၼ်ႈႁၢတ်ႇသဵဝ်ႈ ဢမ်ႇၽိူဝ်းသီသထၼရၢႆး ၼႃႇ ၸင်ႇဝတ်ႉသုၶူဝ်ထႆး ၼႂ်းပၢင်ပွႆးမီးၵိတ်ႉၸၵမ်ႇႁႆႈလၢႆႉ ၶိုဝ်းၶပူၼ်ၵၢၼ်ဢဝ်ၸၢင်ႉမႃးႁႄႇၸၢင်ႉ ႁႄႇသၢင်ႇလွင်းၼၼ်ႉၼႆႉၶႃႈၼႃႇ ႁႄႇၸဝ်ႈၸၢင်ႉၼၼ်ႉၼႆႉၶႃႈၼႃႇ။ ယဝ်ႉၵေႃႈ ၵၢၼ်ႁႄႇၼႆႉၼႃႇ ပဵၼ်ဢၼ်ႁၢင်ႈလီႁၢင်ႈငၢမ်း ဢဝ်ၸၢင်ႉသေလႄႈမႃး ႁၢင်ႈၶိူင်ႈယွင်ႈၶိူင်ႈတႃး ႁၢင်ႈလီႁၢင်ႈငၢမ်းၼႆႉ မၼ်းမီးမႃးတႄႇမိူဝ်ႈၵၢပ်ႈပၢၼ်ၽြႃးဝဵတ်ႈသၼ်လွၼ်းၼႆႉၶႃႈ။ ၵူၼ်းပီႈၼွင်ႉ ဝၢၼ်ႈႁၢတ်ႇသဵဝ်ႈ ပိူၼ်ႈႁၵ်ႉသႃလုမ်းလႃးဝႆႉၼႃႇ ဢမ်ႇမီးၽႂ်မိူၼ် ၼိုင်ႈလဵဝ်ၼႂ်းမိူင်းထႆးၼႃႇ ပိူၼ်ႈႁွင်ႉဝႃႈပီႈၼွင်ႉထႆးၽူၼ်းၼႃႇ ဢၼ်မီး ဢမ်ႇမီးၽႂ်ၼႃႇ ႁၵ်ႉသႃလုမ်းလႃးလႆႈ ဢၼ်ၼႆႉၵေႃႈႁၵ်ႉသႃဝႆႉလႄႈ ဢမ်ႇႁႂ်ႈမၼ်းႁၢႆ ဢၼ်လီဢၼ်ၸႅတ်ႈၼႃႇ။ ၼိုင်ႈၼႃႇ ဢၼ်မၼ်းပႅၵ်ႇပိူင်ႈ မိူင်းၸိုင်ႈတႆးလႄႈမိူင်းထႆးၼႆႉၼႆႉၶႃႈၼႃႇ ၼိုင်ႈ ၵေႃႈပိူၼ်ႈႁွင်ႉဝႃႈ ၵၢၼ်ထွင်ႈထဵဝ်ႈၼႃႇ ဢၼ်လႄႇမိူင်းၼၼ်ႉၼႆႉၶႃႈၼႃႇ ၼႂ်းမိူင်းၸိုင်ႈထႆး ပိူၼ်ႈလႆႈၸွႆႈလိူဝ်ငိုၼ်း တႃႇၸတ်းႁဵတ်းပၢင်ပွႆး ၵူႈပီပီၼႆႉၶႃႈ။ သွင်မႃး ပိူၼ်ႈဝႆႉၸၼ်ႉသုင်ၼႃႇ ႁၵ်ႉသႃလုမ်းလႃး ႁိတ်ႈႁွႆးၽိင်ႈထုင်းၼႆႉ ဢမ်ႇႁႂ်ႈႁၢႆၼႃႇ ပွႆးၶၢမ်ႇသၢင်ႇၸၢင်ႉ ဢၼ်ဝႃႈၼၼ်ႉၶႃႈၼႃႇ ၶွင်ပီႈၼွင်ႉတႆးၽူၼ်း ႁၢတ်ႇသဵဝ်ႈၼႃႇ သိုပ်ႇမႃးမီးၶၢဝ်းယၢမ်းယူႇ 170 ပီၼႆႉၶႃႈ ပီႈၼွင်ႉၶႃႈ။ သၢမ်မႃး တေၸတ်းၶိုၼ်ႈဝၼ်းထီႉ 7 လိူၼ်ထူၼ်ႈ 4 ၶွင်ၵူႈပီပီ ဢၼ်ၼႆႉပဵၼ်ၼိုင်ႈလဵဝ်ၼႃႇ ဢမ်ႇမီးၽႂ်မိူၼ်ၼႃႇ။ ၵွပ်ႈၼၼ်လႄႈ ၸၢင်ႉၵေႃႈလီ ဢဝ်မႃးႁႄႇၸိူင်ႉၼႆ တေလႆႈၸႂ်ႉငိုၼ်းၼမ်ၼႃႇ ၵၢၼ်ထွင်ႈထဵဝ်ႈပိူၼ်ႈၵေႃႈလႆႈၸွႆႈလိူဝ် တီႈဝတ်ႉႁၢတ်ႇသဵဝ်ႈ ဢမ်ႇၽိူဝ်းသီသထၼရၢႆး ၸင်ႇဝတ်ႉသုၶူဝ်ထႆး။ ပေႃးမီးၶၢဝ်းယၢမ်းပီၼႃႈ ၸိူင်ႉႁိုဝ်ၶႃႈတေမိူဝ်းဢဝ်တူဝ်ထူပ်း ပီၼႆႉဢဝ်မႃးၽၢၵ်ႇတွၼ်ႈႁႂ်ႈပီႈၼွင်ႉတႆးႁဝ်း ပေႃးလႆႈ ႁႂ်ႈပေႃးလႆႈႁူႉႁၼ်ဝႃႈ ၶၢဝ်းမႆႈတေလႆႈပူတ်ႇၶၢမ်ႇသၢင်ႇၸၢင်ႉၵေႃႈလီၼႃႇ ၸဝ်ႈၸၢင်ႉၵေႃႈလီၼႃႇ သၢင်ႇလွင်းၵေႃႈလီ ပဵၼ်ၵၢၼ်လူႇႁွတ်ႈထိုင်ၽြႃးပဵၼ်ၸဝ်ႈ။ ယွၼ်းႁႂ်ႈပီႈၼွင်ႉတႆးႁဝ်းၶဝ် လႄႈ ၵူႈၵေႃႉ ဢၼ်ပၼ်ဢဵၼ်ပၼ်ႁႅင်းၶႃႈႁဝ်း ယွၼ်းႁႂ်ႈသပ်ႉသၶရၢႆႉဝႆႉ ယဝ်ႉၵေႃႈ ဝႆႉႁပ်ႉၶၢဝ်ႇငၢဝ်း ဢၼ်ၶႃႈႁဝ်းတေႁဵတ်းဢွၵ်ႇမႃး ယဝ်ႉၵေႃႈ ယႃႇပေလိုမ်းသူင်ႇသျႄးပၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။